ဢေႃႈၶႃႈ မႂ်ႇသုင်ၶႃႈ မႂ်ႇသုင်ပီႈၼွင်ႉတႆးႁဝ်းတင်းသဵင်ႈၼႆႉၶႃႈၼေႃႈ။ ဝၼ်းမိူဝ်ႈၼႆႉ ႁဝ်းမႃးလဵပ်ႈႁဵၼ်းလိၵ်ႈတႆးၵႂႃႇၸွမ်းၵၼ်ၼႆႉၶႃႈၼေႃႈ။ ၸိူဝ်းဢၼ်ၶႂ်ႈသွၼ်လိၵ်ႈတႆးၼႆႉၶႃႈၼေႃႈ ဢၼ်ၶႂ်ႈႁူႉလိၵ်ႈတႆးၼႆႉၶႃႈၼေႃႈ ႁဝ်းမႃးလဵပ်ႈႁဵၼ်းၵႂႃႇၸွမ်းၵၼ်ၼႆႉၶႃႈၼေႃႈ။ လိၵ်ႈတႆးႁဝ်းတင်းမူတ်းမၼ်းမီးယူႇ 19 တူဝ်ၼႆႉၶႃႈၼေႃႈ ဢမ်ႇပေႃးၼမ်ၼႆႉၶႃႈၼေႃႈ။ ၵူႈၵေႃႉၵေႃႈတေႁူႉၵၼ်လီယူႇၼႆႉၶႃႈၼေႃႈ။ တင်းမူတ်းမီး 19 တူဝ်ၼႆႉၶႃႈၼေႃႈ။ ၸိူဝ်းဢၼ်မေႃယဝ်ႉၵေႃႈလီ ဢၼ်ပႆႇမေႃယဝ်ႉၵေႃႈလီၼႆႉၶႃႈၼေႃႈ။ ႁဝ်းမႃးလဵပ်ႈႁဵၼ်းၵႂႃႇၸွမ်းၵၼ်ထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ၵ ၶ င ၸ သ ၺ တ ထ ၼ ပ ၽ မ ယ ရ လ ဝ ႁ ဢ ၼေႃႈ။ ႁဝ်းမႃးဢၢၼ်ႇၸွမ်းၵၼ်ထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ဢေႃႈၶႃႈ မိူဝ်ႈၵႆႈ ၽ မိူဝ်ႈၵႆႈၶႃႈ ဢမ်ႇလႆႈသႂ်ႇပၼႆႉၶႃႈၼေႃႈ။ တူဝ်ၼႆႉ ပိူၼ်ႈပေႃးသူၸႂ်ႉၼႆႉၶႃႈၼေႃႈ။ ၵႆႉၵႆႉမီးၼႆႉၶႃႈၼေႃႈ ပိူၼ်ႈၸႂ်ႉၼႆႉၶႃႈၼေႃႈ။ ႁဝ်းမႃးဢၢၼ်ႇၵႂႃႇၸွမ်းၵၼ်ထႅင်ႈၵမ်းၼိုင်ႈၼႆႉၶႃႈၼေႃႈ။ ၵ ၶ င ၸ သ ၺ တ ထ ၼ ပ ၽ မ ယ ရ လ ဝ ႁ ဢ ၼေႃႈ။ ဢၼ်ၼႆႉ ၽ တူဝ်ၼႆႉၵပ်း ၽ တူဝ်ၼႆႉ သဵင်မၼ်းၵေႃႈ ဢမ်ႇပေႃးပိူင်ႈၵၼ်ၶႃႈ။ ၼႆႉ ၽ ၼႆႉ ယူဝ်းယူဝ်းၼေႃႈ၊ ၼႆႉ ၽ ၼႆႉၶႃႈၼေႃႈ။ ဢေႃႈၶႃႈ ယၢပ်ႇသင်တႄႉတႄႉၶႃႈၼေႃႈ၊ လိၵ်ႈတႆးႁဝ်းၼႆႉ ငၢႆႈငၢႆႈၵူၺ်းၶႃႈ။ ဢေႃႈ တွၼ်ႈၼိုင်ႈၼႆႉၶႃႈၼေႃႈ၊ တွၼ်ႈၼိုင်ႈတႄႉ ႁဝ်းဢဝ်ၵႃႈၼႆႉၵွၼ်ႇၶႃႈၼေႃႈ။ ပႂ်ႉသိုပ်ႇတူၺ်းတွၼ်ႈသွင်ထႅင်ႈၼႆႉၶႃႈၼေႃႈ။ မႂ်ႇသုင်ၶႃႈ။